မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 26 3 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေမီးလၢႆႁူဝ်ၶေႃႈၶၢဝ်ႇသေ မႃးတွၼ်ႈတႅၵ်ႇၶႆႈၼႄပီႈၼွင်ႉၶဝ်ၶႃႈ။ ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်း တေပဵၼ် ၸုမ်းသိုၵ်း SSPP ႁဝ်းၶႃႈၼႆႉၶႃႈၼေႃႈ။ ပဵၼ်ၸုမ်းသိုၵ်း SSPP ႁဝ်းၶႃႈလႄႈ ထႅင်ႈႁူဝ်ၶေႃႈၶၢဝ်ႇၼိုင်ႈၵေႃႈ တေပဵၼ် ဢဝ်မႃးၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ထႅင်ႈပွတ်းတွၼ်ႈပၢႆၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေဢဝ်ၶၢဝ်ႇ SSPP ဢၼ်မီးဝႆႉၼႂ်းမိူင်းတႆးပွတ်းႁွင်ႇႁဝ်းၶႃႈလႄႈ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် သိုၵ်း SSPP ႁဝ်းၶႃႈ ၼႂ်းၸႄႈဝဵင်းသီႇပေႃႉၼႆႉၶႃႈၼေႃႈ၊ ၸႄႈဝဵင်းသီႇပေႃႉ ဢၼ်တီႈသိုၵ်းၶူဝ်းၶဵဝ် SSPP ႁဝ်းၶႃႈ လႆႈယၢႆႉၶၢႆႉ ႁူင်းတူမ်ႈယႃႈလႄႈ ၶိူင်ႈႁဵတ်းဢွၵ်ႇယႃႈမဝ်းၵမ် ၸိူဝ်းၼၼ်ႉလႄႈသင် ဢၼ်ဢဝ်သႂ်ႇဝႆႉၼိူဝ်ၵႃးၸိူဝ်းၼၼ်ႉ ဢၼ်ဢဝ်သႂ်ႇၼိူဝ်ၵႃးဝႆႉသေ မႃးသိူင်ႇဝႆႉၸွမ်းႁိမ်းႁွမ်းၶႅပ်ႇဝၢၼ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်တေဢွၵ်ႇႁႃၵိၼ်လဵင်ႉတွင်ႉၼၼ်ႉ လႆႈထူပ်းတၢင်းယၢပ်ႇၽိုတ်ႇၼႆလႄႈ ၶႂ်ႈၽၢၵ်ႇထိုင်ၵူၼ်းလူင်မုၵ်ႉၸုမ်း SSPP ႁဝ်းၶႃႈ ယႃႇပေႁႄႉႁၢမ်ႈၵူၼ်းမိူင်းလႄႈ ယႃႇပေႁႄႉၵင်ႈၵူၼ်းမိူင်း ဢၼ်တႃႇတေဢွၵ်ႇဝႃႇႁႃၵိၼ်လဵင်ႉတွင်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ ႁူင်းတူမ်ႈယႃႈ ႁူင်းတူမ်ႈယႃႈၼၼ်ႉတႄႉ ထုၵ်ႇသိုၵ်းမၢၼ်ႈၶဝ် ၽဵဝ်ႈၵွႆပႅတ်ႈယဝ်ႉၶႃႈ။ ၵူၺ်းၵႃႈ ၵမ်းၼႆႉ ၶိူင်ႈၸၢၵ်ႈႁဵတ်းဢွၵ်ႇယႃႈမဝ်းၵမ်လႄႈ ၶိူင်ႈၶူဝ်းၸႃႉ ဢၼ်ၵဵဝ်ႇၶွင်ႈၸွမ်းၸုမ်းၵျႃႉၽႅၼ်ႉၸိူဝ်းၼၼ်ႉ တိုၵ်ႉမီးယူႇလႄႈ SSPP ၶဝ် တေဢဝ်ၵႂႃႇဝႆႉတီႈလႂ် ဢၼ်ဝႃႈၼၼ်ႉ ပႆႇႁူႉ။ မိူၼ်ၸိူင်ႉၼင်ႇ ၸဝ်ႈၸႄႈဝဵင်းၶဝ် မိူၼ်ၸိူင်ႉၼင်ႇ ၸဝ်ႈၸႄႈဝဵင်းၶဝ်ၼၼ်ႉ တေၸႂ်ႉၸီႉသင်ႇလုၵ်ႈၼွင်ႉတပႄး ၵႂႃႇပႂ်ႉသေ ႁႄႉႁၢမ်ႈ ဢမ်ႇပၼ်ၵူၼ်းမိူင်းၶဝ်ႈၵႂႃႇပွတ်းတွၼ်ႈၼၼ်ႉ ဢၼ်ၼႆႉလီထုၵ်ႇလီမူၼ်ႉမႄးၶိုၼ်း ပၼ်ပုၼ်ႈတႃႇၵူၼ်းမိူင်းႁဝ်းၶႃႈ လွတ်ႈလွတ်ႈလႅဝ်းလႅဝ်းယဝ်ႉၶႃႈ ၸဝ်ႈၶဝ်။ ပေႃးဝႃႈၶႃႈႁဝ်းဢွၵ်ႇမႃးလၢတ်ႈၸိူင်ႉၼႆၼႆ ၸဝ်ႈၶဝ်ၵေႃႈ သမ်ႉတေၽိတ်းၸႂ်ၶႃႈဢေႃႈၼေႃႈ။ ၵူၺ်းၵႃႈ လွင်ႈဢၼ်ယႃႈမႃႉ ယႃႈၽိၼ်ႇ ယႃႈၽိူၵ်ႇၸိူဝ်းၼႆႉ တႆးႁဝ်းၶႃႈၼႆႉ ပိူၼ်ႈဢဝ်လွင်ႈငိူဝ်ႈငႃႈ ဢဝ်လွင်ႈဢိူၼ်ဢိူဝ်ႈသၢဝ်းၼၢဝ်း မႃးပွႆႇပၼ်ႁေ ႁဝ်းၼင်ႇၵၼ်သမ်ႉ ၶိုၼ်းဢဝ်မႃးပွႆႇပၼ်ၵၼ်။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈသိုၵ်းဝႃႉ ပိူၼ်ႈၶႂ်ႈပူၼ်ႉဢွၵ်ႇၼႂ်းၶုၼ်ႁေႃၶမ်း ယႃႈၽိၼ်ႇ လႄႈ ႁေႃၶမ်း ႁဵတ်းဢွၵ်ႇယႃႈၵူႈသမ်ႇသႅၼ်ပိူင်ၼၼ်ႉၼႆ ပိူၼ်ႈၼင်ႇ ၼင်ႇႁိုဝ် ပိူၼ်ႈတေပူၼ်ႉဢွၵ်ႇလွတ်ႈလႆႈတီႈၼၼ်ႈၼၼ်ႉၼႆ ပိူၼ်ႈၶတ်းၸႂ်ၶႃႈ။ ၵူၺ်းၵႃႈ SSPP ႁဝ်းၶႃႈသမ်ႉ ၵူဝ်ဢမ်ႇလႆႈႁဵတ်း ၵူဝ်ဢမ်ႇမီးငိုၼ်းၸႂ်ႉၼႆသေ လႆႈၵႂႃႇၵဵပ်းဢဝ်ၶိူင်ႈမိုဝ်း ဢၼ်ယၢမ်ႈႁဵတ်းဢွၵ်ႇယႃႈမဝ်းၵမ်ၼၼ်ႉသေ လွင်ႈတၢင်းၽိတ်း ဢၼ်ပိူၼ်ႈယၢမ်ႈတၢင်ႇပေႃႉသႂ်ႇပၼ် ၼႂ်းၸုမ်းၶူဝ်းၶဵဝ် SSPP ႁဝ်းၶႃႈၼၼ်ႉ ပႆႇမီးလွင်ႈပွင်ႇၸႂ် ပႆႇမီးလွင်ႈမူၼ်ႉမႄးသင် ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈယွၼ်းထၢမ်ဢိတ်းၼိုင်ႈဝႃႈ ပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ႁဵတ်းသင်လႄႈ လၢတ်ႈၵႂၢမ်းဢမ်ႇႁူႉတီႈပွင်ႇ လၢႆးႁဵတ်းၵူၼ်းယွင်ႇတႄႉဢမ်ႇၸႂ်ႈ။ ၵူၺ်းၵႃႈ လွင်ႈတၢင်းႁဵတ်းဢၼ်ငိူဝ်ႈငႃႈ လွင်ႈၽဝၸၢတ်ႈပၢၼ်တႆး ဢမ်ႇၶိုတ်းၵၢပ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်သိုၵ်း SSPP ႁဝ်းၶႃႈ တေၸွမ်းမႃးပိူင်ပဵၼ်ၸိူဝ်းၼႆႉ တေႁဵတ်းၸိူင်ႉႁိုဝ်လႄႈ ႁႂ်ႈပွင်ႇၸႂ် ဢၼ်ဝႃႈၼၼ်ႉ ၶႃႈႁဝ်းၸၢႆးဝၼ်းၵေႃႈ ပဵၼ်ဢၼ်မႆႈၸႂ် ၵိၼ်းၸႂ်ဝႆႉၸွမ်းတႄႉတႄႉၶႃႈ။ ၵွပ်ႈပိူဝ်ႈသင်လႄႈ ႁမ်ႉဝႃႈၼၼ်လႃႇၼႆ ၼႂ်းဝၼ်းမိူဝ်ႈၼႆႉ ဢၼ် SSPP ႁဝ်းၶႃႈႁဵတ်းယူႇၼၼ်ႉ ဢမ်ႇမီးၽွၼ်းလီပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇႁဝ်းၶႃႈဢီႈသင် ဢၼ်ဝႃႈၼၼ်ႉ တိုၵ်ႉမီးပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပွင်ႉၶၢင်ႈမႃးယူႇတိၵ်းတိၵ်း။ ႁဵတ်းသင်လႄႈ ၵူၼ်းလူင်ၽၢႆႇၼိူဝ်ဢမ်ႇႁူႉၶႃႈႁႃႉ။ ဝႃႈလႃႈ ဢၼ်ၼႆႉပဵၼ်ၸဝ်ႈဢႃႇၼႃႇ ၸဝ်ႈၸႄႈဝဵင်းၶဝ်ၼၼ်ႉသေ ႁဵတ်းႁၢႆႉတေႃႇပေႃႈမႄႈပီႈၼွင်ႉၵူၼ်းမိူင်း ႁႄႉႁၢမ်ႈတေႃႇၵူၼ်းမိူင်းၵူၺ်းၶႃႈၼႆ။ သင်ဝႃႈဢမ်ႇၸႂ်ႈတီႈငဝ်ႈၸိုင်ႈ လႆႈသင်ႇလူင်းၵႂႃႇလႄႈ ဢဝ်ၵဵပ်းဝႆႉၶိူင်ႈႁဵတ်းႁုင်ဢွၵ်ႇယႃႈမဝ်းၵမ်လႄႈ လႆႈဢဝ်ယႃႈမဝ်းၵမ်ၸိူဝ်းၼၼ်ႉ ၵႂႃႇသိူင်ႇသွၼ်ႈသိမ်းဝႆႉသေ ဝႆႉၶၢႆပၼ်ပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းၸိူင်ႉၼႆယူႇတိၵ်းတိၵ်းၼႆၸိုင် ၶႂ်ႈၽၢၵ်ႇထိုင်ငဝ်ႈမုၵ်ႉၸုမ်း SSPP သိုၵ်းၶူဝ်းၶဵဝ်ဝၢၼ်ႈႁႆး ႁႂ်ႈပွင်ႇၸႂ်ႁေ ၶိုၼ်းႁဵတ်းၵၢၼ်ပၼ်တႃႇတႆးဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၶၢဝ်ႇၼႆႉၵေႃႈ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း တေဢမ်ႇထတ်းသၢင်သေ ဢွၵ်ႇမႃးလၢတ်ႈၵမ်းသိုဝ်ႈၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈထွမ်ႇၵႂၢမ်းၵူၼ်းတင်းၼမ် ႁိုဝ်ဢမ်ႇၼၼ် တီႈဢၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ယူႇယၢပ်ႇၵိၼ်ယၢပ်ႇၼၼ်ႉ ၵမ်ႈပႃႈၼမ် တေပဵၼ်ၵေႃႉႁၵ်ႉၸိူဝ်ႉၸၢတ်ႈ ဢၼ်ယူႇဝႆႉၼႂ်းတပ်ႉၸုမ်း SSPP ႁဝ်းၶႃႈ ႁၼ်လွင်ႈတၢင်းၶေႃႉႁူၶေႃႉတႃၼၼ်ႉသေ ႁၼ်လွင်ႈတၢင်းၶေႃႉႁူၶေႃႉတႃၼၼ်ႉသေ ၸင်ႇလႆႈသူင်ႇၶၢဝ်ႇလၢတ်ႈမႃးပၼ်တီႈၶႃႈႁဝ်းၸၢႆးဝၼ်း ႁႂ်ႈဢွၵ်ႇၶၢဝ်ႇပၼ်ဢိတ်းၼိုင်ႈ။ လွင်ႈတၢင်းဢၼ်ၶဝ်ဢဝ်ၵႃးလူင်သႂ်ႇ ၵႂႃႇတၢင်ႇမႃး ၶိူင်ႈႁဵတ်းဢွၵ်ႇယႃႈမဝ်းၵမ်ၼၼ်ႉ ဢဝ်မႃးဝႆႉယူႇ တီႈၽၢႆႇႁွင်ႇမိူင်းၶိူဝ်းၼႆၶႃႈၼေႃႈ။ ဢၼ်ၼႆႉတႄႉ ဝၢၼ်ႈတႄႉ ၶႃႈတေဢမ်ႇလၢတ်ႈပႃးၶႃႈ၊ ၵူဝ်မၼ်းတုမ်ႉတိူဝ်ႉပႃး ၵူၼ်းဝၢၼ်ႈၵူၼ်းမိူင်းၸိူဝ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်မႃး ဢဝ်မႃးၸွတ်ႇ ဢဝ်မႃးၵိုတ်းဝႆႉၼၼ်ႉ ဢဝ်မႃးၵိုတ်းဝႆႉၼၼ်ႉ မီးတႃႇၵႃးလူင်သွင်လမ်းၶႃႈ။ ၵႃးလူင်သွင်လမ်းၼႆႉ ပဵၼ်ၵူၼ်းသိုၵ်းၶူဝ်းၶဵဝ် SSPP ပၼ်ႇပုတ်ႈၵၼ်ၵႂႃႇပႂ်ႉၶႃႈဢေႃႈ။ ပေႃးပဵၼ်သိုၵ်းၵူဝ်းၵၢင်ႉ ပူၼ်ႉၵႂႃႇပူၼ်ႉမႃးတႄႉ ဢမ်ႇႁတ်းတၵ်ႉသဵင်။ ပေႃးပဵၼ်ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၵႂႃႇတႃႇတေၵႂႃႇႁႃၵိၼ်ၽၵ်းၸိူဝ်ႉၼၢင်းၶဵဝ်ဢွၼ်ႇၵူၺ်းၵေႃႈ ႁႄႉႁၢမ်ႈဢမ်ႇပၼ်ၵူၼ်းမိူင်းၶဝ်ႈၵႂႃႇ ဝႃႈၼႆ။ လွင်ႈတၢင်းၸိူဝ်းၼႆႉ ပဵၼ်ပုၼ်ႈတႃႇဢၼ်ၵူၼ်းမိူင်းမႆႈၸႂ်လႄႈ ၵူဝ်ႁေ ၵူဝ်ၵႂႃႇၽၢႆႇၺႃးၶဝ်သေ ယိုဝ်းတၢႆပႅတ်ႈၸိူင်ႉၼႆၵေႃႈမီးၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈပဵၼ်လွင်ႈတၢင်းဢၼ်ယၢပ်ႇၽိုတ်ႇၵိၼ်းၸႂ် လႆႈႁၼ်ဝႆႉတႂ်ႈတႃတင်းၼမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ သင်ဝႃႈၶဝ်ႁဵတ်းၽိတ်းပိူင်ႈၵႂႃႇလႄႈ ၵႂႃႇၽႃႇၺႃးၸုမ်းၼႆႉ ပေႃးၼႆၸိုင် ၶဝ်တေမတ်ႉၵႂႃႇသေ ၵမ်ႈၽွင်ႈတေႁွင်ႉဢဝ်ၵႂႃႇထႆႇတူဝ် ပေႃးမီးငိုၼ်း ပေႃးဢမ်ႇမီးငိုၼ်းၵေႃႈ တေသိမ်းပႅတ်ႈ ၸိူင်ႉၼႆၵေႃႈ မီးမႃးတင်းၼမ်ယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈပဵၼ်ၸႂ်ဢမ်ႇလီ ၵဝ်ၶႃႈၵေႃႈပဵၼ်ၵူၼ်းႁၢပ်ႇထၢမ်းၵၢၼ်ၵေႃႉၼိုင်ႈ ၵူၺ်းၵႃႈ တေႁဵတ်းၸိူင်ႉႁိုဝ်ၶႃႈလႃႇ မဵဝ်းဢၼ်ၶႃႈႁဝ်းၵေႃႉလဵဝ်လႄႈ တႃႇတေဢွၵ်ႇမႃးသၢၼ်ၶတ်းထႅင်ႈၵူၼ်းမိူၵ်ႈၼၼ်ႉ မၼ်းတေဢမ်ႇပဵၼ်လႆႈၶႃႈ။ ၵွပ်ႈပိူဝ်ႈဝႃႈ ၵဝ်ၶႃႈပဵၼ်ၵူၼ်းမႃးၼႆႉ ပေႃးဝႃႈၵဝ်ၶႃႈတိုၵ်ႉယူႇလႆႈၵိၼ်လႆႈယူႇၼႆၸိုင် ႁူဝ်ဢူၵ်းႁူဝ်ၸႂ်ၵဝ်ၶႃႈ ၸဵပ်းဝႆႉတၢၼ်ႇႁိုဝ်ၵေႃႈ ၵႃႈလႆႈယဵၼ်ႇၵၼ်ႈဢဝ်။ ၵွပ်ႈပိူဝ်ႈၼၼ်လႄႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၵဝ်ၶႃႈ တိုၵ်ႉယူႇဝႆႉၼႂ်းၼႃႈတီႈ သိုၵ်းၶူဝ်းၶဵဝ်ႁဝ်းၶႃႈ ၵုမ်းၵမ်ယူႇလႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈမႃးယူႇဝႆႉပွတ်းတွၼ်ႈၼႆႉၵေႃႈ လႆႈႁၼ်ဝႆႉလၢႆဢၼ်လၢႆမဵဝ်း ဢၼ်ပဵၼ်ၸဝ်ႈၸႄႈဝဵင်း ၸဝ်ႈၸႄႈဝဵင်းတႄႉ ၵဝ်ၶႃႈတေဢမ်ႇလၢတ်ႈပႃးၸိုဝ်ႈမၼ်းယဝ်ႉၶႃႈ။ ၸဝ်ႈၸႄႈဝဵင်းၵေႃႉၼႆႉ မၼ်းမီးမေးၼွႆႉဝႆႉသွင်ၵေႃႉ။ မေးၼွႆႉမၼ်းၼၼ်ႉ ၸဝ်ႈၼၼ်ႉ တေယူႇဝႆႉၵေႃႉတီႈသေ ဢဝ်ယႃႈမႃႉၼႆႉ ၵႂႃႇၽၢၵ်ႇတီႈႁိူၼ်းမေးၼွႆႉမၼ်းသေ ပွႆႇၵႃႉၶၢႆပၼ်ပေႃႈမႄႈပီႈၼွင်ႉၵူၼ်းမိူင်း လွတ်ႈလွတ်ႈလႅဝ်းလႅဝ်း။ ႁဵတ်းၸိူင်ႉၼႆယူႇတိၵ်းတိၵ်းလႄႈ ၶႃႈႁဝ်းဝူၼ်ႉဝႃႈ ပဵၼ်ပုၼ်ႈတႃႇပၢႆးမၢၵ်ႈမီးသုၼ်ႇတူဝ်ၸဝ်ႈၵဝ်ႇၵူၺ်း ဢၼ်ႁဵတ်းယူႇၸိူဝ်းၼၼ်ႉ။ ၵမ်ႈၽွင်ႈဢဝ်ၵႂႃႇ ၵမ်ႈၽွင်ႈသိုဝ်ႉၵႂႃႇၵိၼ်ယဝ်ႉ ၵမ်ႈၽွင်ႈသိုဝ်ႉၵႂႃႇၵိၼ်ယဝ်ႉ ဢမ်ႇမီးငိုၼ်းၸၢႆႇ လႆႈၵႂႃႇႁွင်ႉၵႂႃႇပၼ်တၢမ်ႇၶွၼ်ႉၸိူဝ်းၼႆႉၵေႃႈမီး။ ဢၼ်ၼႆႉၵဝ်ၶႃႈလႆႈႁၼ်မႃးတႂ်ႈတႃယဝ်ႉၶႃႈ ၸၢႆးဝၼ်း။ ပဵၼ်ၸိူင်ႉႁိုဝ်ၵေႃႈ ဢၼ်တီႈၵဝ်ၶႃႈလၢတ်ႈၵႂႃႇၸိူဝ်းၼႆႉ ၸၢႆးဝၼ်းၶိုၼ်းထတ်းသၢင်တူၺ်းလွင်ႈ မဝ်လွင်ႈမၢင်မၼ်းသေ ဢၼ်တီႈလႂ်မၼ်းၶၢတ်ႇလႄႈ ဢမ်ႇတဵမ်ထူၼ်ႈ ၸၢႆးဝၼ်းသႂ်ႇပၼ်ထႅင်ႈဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ပဵၼ်ဢၼ်မႆႈၸႂ်ပုၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈပွတ်းႁွင်ႇ ဢၼ်ပိူၼ်ႈဢဝ်ၸၢဝ်းၶိူဝ်းဝႃႉ ၶၢမ်ႈၶူင်းမႃးသေ တႃႇတေမႃးယူႇၼႂ်းမိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ ၸႄႈဝဵင်းလႃႈသဵဝ်ႈၼႆႉ ၵူၼ်းလူင် SSPP ဢမ်ႇမီးႁႃႉၼႆ မီးဢေႃႈ။ ၵူၺ်းၵႃႈ ၶဝ်ဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်းလႄႈ ၶဝ်ဢမ်ႇႁတ်းပႃးၵွင်ႈလႃးလႃး။ ၵွပ်ႈပိူဝ်ႈၼၼ်လႄႈ သိုၵ်းဝႃႉ ဢၼ်ဢဝ်လုၵ်ႈလၢင်းၼၢင်းမေးၶဝ် မႃးပၵ်းဝႆႉၼႂ်းၸႄႈဝဵင်းလႃႈသဵဝ်ႈၼႆႉ လႆႈဝႃႈ ၵိုၼ်းတႄႉၵိုၼ်းဝႃႈယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ သိုၵ်းၵူဝ်းၵၢင်ႉလႄႈ ၸုမ်းသိုၵ်းဝႃႉၶဝ်ၼႆႉ ဢွၼ်ၵၼ်ၶွတ်ႇၽွတ်ႈသေ ၼင်ႇႁိုဝ်သိုၵ်းၶူဝ်းၶဵဝ် SSPP ႁဝ်းၼၼ်ႉ တေဢမ်ႇမီးႁႅင်းသိုၵ်းၶိုၼ်ႈမႃးလႆႈၼၼ်ႉ ထုၵ်ႇဝႃႉဝိပ်ႇငႅၼ်းၵူတ်ႇၶီႇဝႆႉၵူႈလွင်ႈလွင်ႈလႄႈ ဢမ်ႇႁတ်းပူၼ်ႉပႅၼ်ၼႃႈတီႈ။ ပေႃးပူၼ်ႉပႅၼ်ၼႃႈတီႈၵေႃႈ သိုၵ်းၵူဝ်းၵၢင်ႉ ဝွတ်ႇပႅတ်ႈႁွႆးတိၼ်သေ ၵေႃႉသွင်ၵေႃႉၵေႃႈ ဢမ်ႇႁတ်းတူင်ႉၼိုင်ယဝ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းႁၼ်ၼၼ်ႉ သိုၵ်းၵူဝ်းၵၢင်ႉ ဝွတ်ႇပႅတ်ႈၵူၼ်းႁဝ်း ၽၢႆႇႁွင်ႇၸႄႈဝဵင်းသီႇပေႃႉၼၼ်ႉ တႃႇသွင်ၵေႃႉ ဢမ်ႇႁၼ်ၽူႈဢွၼ်ႁူဝ် ၸုမ်းသိုၵ်းၶူဝ်းၶဵဝ်ႁဝ်း ဢွၵ်ႇမႃး တၢင်ႇၶၢဝ်ႇလၢတ်ႈၼႄၽႂ်သေၵေႃႉသေၵမ်း။ ဢၼ်ၼႆႉပဵၼ်လွင်ႈတူၵ်းသုမ်းလူင်ႁဝ်းၶႃႈ တႄႉတႄႉဝႃႈဝႃႈယဝ်ႉ။ ၼႂ်းၶၢဝ်းယၢမ်းဢၼ်တီႈၵဝ်ၶႃႈႁၼ်ယူႇၼၼ်ႉ တေဢွၵ်ႇတူဝ်သေ ၵႂႃႇႁႄႉႁၢမ်ႈ ၵႂႃႇႁၼ်လွင်ႈတၢင်းၸိူဝ်းၼႆႉသေ ဢဝ်ၵႂႃႇတၢင်ႇၶၢဝ်ႇၵေႃႈ ႁမ်ႉတေထုၵ်ႇတၢင်းဢၼ်ၸဝ်ႈၸႄႈဝဵင်းၶဝ်ၼႄဝႃႈ မႅၼ်ႈႁႅၼ်ႇပူၼ်ႉပႅၼ်ၼႃႈတီႈတူဝ်ၸဝ်ႈၵဝ်ႇၼႆသေ ၶဝ်ႁႅမ်တၢႆပႅတ်ႈၵူၼ်းသိုၵ်းႁဝ်းၵေႃႈ မီးမႃးယဝ်ႉၶႃႈ။ ပေႃးဝႃႈ ၶဝ်ၵဵပ်းသိုၵ်းမႃး ပေႃးၼႆၸိုင် ၵေႃႉလႂ်လႅတ်း ၵေႃႉလႂ်မီးပၢႆးပိင်ႇၺႃႇ တေထၢမ်ၵွၼ်ႇဝႃႈ တေႁဵတ်းၵၢၼ်ၸွမ်းၵဝ်ၼႄႇ တေၵေႃႈ ႁဵတ်းသိုၵ်းႁၢၼ်ဢွၼ်ႇၼႄႇ ၼႆၵမ်းသိုဝ်ႈ။ ပေႃးဝႃႈႁဵတ်းၵူၼ်းၸွမ်းမၼ်းၼႆ တေပၼ်ဢႃႇၼႃႇ ဢႃႇယႃႇတၢၼ်ႇတၢၼ်ႇသေ ပၼ်ၵႃႈၶဝ်ႈမုၼ်းၶဝ်ႈပွင်းလႄႈ ၵႂႃႇ ၵႃႈၶဝ်ႈမုၼ်းၶဝ်ႈပွင်းလႄႈ ႁဵတ်းၸိူင်ႉၼၼ် တေဢဝ်တၢင်းၽိတ်း ဢၼ်ယႂ်ႇၼၼ်ႉ ၵႂႃႇပၼ်ၵေႃႉဢၼ်ၶဝ်ဢမ်ႇႁၵ်ႉၼၼ်ႉသေ တေႁူမ်ႈမိုဝ်းၵၼ်သေ တေႁူမ်ႈမိုဝ်းၵၼ်သေ ပေႃႉႁႅမ်ႁႃတၢင်းၽိတ်းၵေႃႈ ပဵၼ်လႆႈၶႃႈဢေႃႈ။ ဢၼ်ၼႆႉၵဝ်ၶႃႈ ပဵၼ်ၵူၼ်းဢၼ်တီႈယူႇၼႂ်းမုၵ်ႉၸုမ်းလႄႈ ဝၼ်းတၢင်းၼႃႈ ၵဝ်ၶႃႈတေဢွၵ်ႇမႃးလၢတ်ႈၼႄထႅင်ႈ။ ဝၼ်းမိူဝ်ႈၼႆႉ ၵဝ်ၶႃႈတေသူင်ႇဝႆႉၵႃႈၼႆႉၵွၼ်ႇၶႃႈ ပီႈၸၢႆးဝၼ်း။ ဢၼ်ၼႆႉပွင်ႇဝႃႈၸိူင်ႉႁိုဝ်တႄႉ ၶႃႈဢမ်ႇႁူႉၶႃႈၼေႃႈ ပီႈၼွင်ႉၶဝ်။ ပီႈၼွင်ႉၶဝ်ထွမ်ႇႁေ ၶိုၼ်းထတ်းသၢင်ပၼ်တၢင်းႁၼ်ထိုင်ၵႂႃႇလႆႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ တီႈၶႃႈၸၢႆးဝၼ်း ဢွၵ်ႇမႃးၽတ်းႁေႃးယူႇၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈယူႇၼႂ်းပိုၼ်ႉတီႈသေ ဢွၵ်ႇမႃးလၢတ်ႈ။ ၵွပ်ႈပိူဝ်ႈဝႃႈ ၵဝ်ၶႃႈဢမ်ႇၸႂ်ႈၵူၼ်းပိုၼ်ႉတီႈလႄႈ ၵူၼ်းပိုၼ်ႉတီႈၶဝ် ဢၼ်တူင်ႉၼိုင်ၸိူဝ်းၼၼ်ႉ ၶဝ်ႁူႉတီႈပွင်ႇမၼ်းလႄႈ ၸင်ႇဢွၵ်ႇမႃးပၼ်တၢင်းႁၼ်ထိုင်ၵႃႈၼၼ်ႉၵူၺ်းၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ ငဝ်းလႅင်းႁုၼ်ႈမႂ်ႇ သိုၵ်းမၢၼ်ႈၶဝ်ႈႁုပ်ႈသိမ်းလႆႈ ႁူင်းႁဵတ်းယႃႈမဝ်းၵမ် တီႈၼႂ်းၸႄႈဝဵင်းတႃႈၶီႈလဵၵ်း သိမ်းလႆႈယႃႈ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈလႄႈ ယႃႈမဝ်းၵမ်တင်းၼမ်။ ဝၼ်းထီႉ 25 3 လိူၼ် ပီ 2026 မွၵ်ႇၵႄႇထိူၼ်ႇ သိုၵ်းမၢၼ်ႈၶဝ် ၶဝ်ႈၽဵဝ်ႈတီႉယွပ်းလႆႈ ႁူင်းႁဵတ်းဢွၵ်ႇယႃႈမဝ်းၵမ် ဢၼ်မီးၸဝ်ႈၶွင်လႄႈ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈ ၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ်တင်းၼမ် တီႈလႅၼ်လိၼ် တီႈၼႂ်းၸႄႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 24 3 လိူၼ် ပီ 2026 ယၢမ်းဝၢႆးဝၼ်း 3 မူင်း မိူဝ်ႈဝႃးၼၼ်ႉ သိုၵ်းမၢၼ်ႈသွၵ်ႈတဝ်ထူပ်းႁၼ်မႅၼ်ႈ ႁူင်းၵၢၼ်ယႃႈမဝ်းၵမ် ဢၼ်မီးၼႂ်းပိုၼ်ႉတီႈ ႁိမ်းဝၢၼ်ႈၵေႃႉယႃႉ ဢိူင်ႇမိူင်းႁႆး ၸႄႈဝဵင်းတႃႈၶီႈလဵၵ်းၼၼ်ႉသေ သိမ်းၶိူင်ႈ ၶူဝ်းဢၼ်ၵဵဝ်ႇၶွင်ႈ ၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ် ဢၼ်မီးၵႃႈၶၼ် ၵိုင်ႇငိုၼ်းမၢၼ်ႈ မွၵ်ႈ 20.2 ပီႇလီႇယၢၼ်ႇပၢႆၼႆ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇၼင်ႇၼႆ။ ၽွင်းတပ်ႉသိုၵ်းမၢၼ်ႈ ၼႂ်းပိုၼ်ႉတီႈၶဝ် သွၵ်ႈၵူတ်ႇထတ်း တီႉၺွပ်းလႆႈၼၼ်ႉ လႆႈႁၼ်သုမ်ႉသွင်လင် ဢၼ်ဢဝ်ၽႃႈယၢင် ယွၼ်းၼွမ်းၶႃႈ ဢၼ်ဢဝ်ၽႃႈၵေႃႇယၢင်မုင်းဝႆႉ တႃႇႁဵတ်းဢွၵ်ႇ ႁေႃႇယႃႈမဝ်းၵမ် လႄႈ ႁူမ်ႈပႃးတင်းတီႈယူႇတၼ်းသဝ်း လႄႈ ႁူင်းမိုဝ်ႉၵိၼ်ယႅမ်ႉ ႁူမ်ႈတင်းမူတ်း 11 လင် ဢၼ်ၸႂ်ႉတိုဝ်းၼႂ်းၵၢၼ်ႁဵတ်းယႃႈမဝ်းၵမ် ၼႆသေတႃႉ ၵူၺ်းၵႃႈ ဢမ်ႇတၼ်းတီႉလႆႈ ၸုမ်းၵူၼ်းၽူႈၵဵဝ်ႇၶွင်ႈ သေၵေႃႉၼႆယူႇယဝ်ႉ။ ဢၼ်ၼႆႉၵေႃႈ ၽႅၼ်ၵၢၼ်မၢၼ်ႈ လႆႈၼႃႈထႅင်ႈယဝ်ႉၶႃႈၼႃႈ။ ဢၼ်ယူႇပွတ်းၼႆႉ ဢၼ်ႁဵတ်းဢွၵ်ႇယႃႈမဝ်းၵမ် လႄႈ ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၼၼ်ႉ ပေႃးၽႂ်ဢမ်ႇႁတ်းလၢတ်ႈ ၵဝ်ၶႃႈတေလၢတ်ႈ။ ပဵၼ်ၸိူင်ႉႁိုဝ်လႄႈဝႃႈၼၼ်လႃႇၼႆ ပဵၼ်ၸုမ်းသိုၵ်းဝႃႉ UWSA ႁူမ်ႈတင်းၵူၼ်းလူင်မၢၼ်ႈသေ မႅင်ႇၵၼ်ၵိၼ်ငိုၼ်း ၵႃႈဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉလႄႈ ႁူင်းႁုင်ယႃႈ တူမ်ႈယႃႈၸႃႉၵႂႃႇၸိူဝ်းၼႆႉ။ ၵူၺ်းၵႃႈ သင်ဝႃႈ ၵူၼ်းလူင်သိုၵ်းမၢၼ်ႈ ၽၢႆႇၼိူဝ်ႁူႉၵႂႃႇပေႃးၼႆၸိုင် ၵူၼ်းလူင်ၼႂ်းပွၵ်ႉ မိူၼ်ၸိူင်ႉၼင်ႇ ၵူၼ်းလူင်ပျေႃႇႁႃႇမူ ၼႂ်းၸႄႈဝဵင်းတႃႈၶီႈလဵၵ်းၼၼ်ႉ တေၸူဝ်းဢဝ်တင်းၸုမ်းပျီႇသူႉၸိတ်ႉသေ ၵူၼ်းသိုၵ်းမၢၼ်ႈၵမ်ႈၽွင်ႈသေ လူင်းၵူတ်ႇထတ်းသေ ႁႄႉၵႅင်ႈတီႉၺွပ်း ဝႃႈဢမ်ႇတၼ်းလႆႈၵူၼ်းႁဵတ်းဢွၵ်ႇယႃႈမဝ်းၵမ်ၼႆသေ လွင်ႈတၢင်းၸိူဝ်းၼႆႉ ပဵၼ်ၽႅၼ်ၵၢၼ်သိုၵ်းမၢၼ်ႈ ပျေႃႇႁႃႇမူ တႃႈၶီႈလဵၵ်း တင်းၵမ်းသိုဝ်ႈယဝ်ႉ။ ၵွပ်ႈပိူဝ်ႈဝႃႈ ပျေႃႇႁႃႇမူ တႃႈၶီႈလဵၵ်းၼႆႉ မိူဝ်ႈပိူၼ်ႈဢဝ်ၸုမ်းၵျႃႉၽႅၼ်ႉမႃးပွႆႇဝႆႉႁိမ်းၵဵင်းတုင်ၼၼ်ႉၵေႃႈ ပဵၼ်မၼ်းၵေႃႉၵႂႃႇႁပ်ႉဢဝ်ငိုၼ်း တႃႇ 20 သႅၼ်ငိုၼ်းထႆးၵေႃႈပဵၼ်မၼ်း။ ဢၼ်ၼႆႉတႄႉ ၵႂႃႇၸွမ်းၸုမ်းပျီႇသူႉၸိတ်ႉလႃးႁူႇၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈလႆႈႁူႉမႃးၸိူဝ်းၼႆႉ ပဵၼ်ၸုမ်းဝႃႉ UWSA လႄႈ ၸုမ်းမၢၼ်ႈ ႁူမ်ႈၵၼ်ၵိၼ်ၶႃႈ။ မိူဝ်ႈလဵဝ် ဢၼ်ၵိုတ်းဝႆႉ ဢၼ်တီႈၸႄႈဝဵင်းတႃႈၶီႈလဵၵ်း ဢၼ်ၸုမ်းၵျႃႉၽႅၼ်ႉ တီႈၶဝ်ၺွပ်းလႆႈ 500 ပၢႆၼၼ်ႉၶႃႈၼႃႇ။ ဢၼ် 500 ပၢႆၼႆႉ ၵိုတ်းၵႅၼ်ႇမိူင်းရတ်ႉသျႃး။ မိူင်းရတ်ႉသျႃးၼႆႉ ဢမ်ႇပႆႇမႃးႁပ်ႉဢဝ်ၵူၼ်းၶဝ်ၵႂႃႇၶိုၼ်းလႄႈ တိုၵ်ႉၵုမ်းၶင်ဝႆႉယူႇတႃႈၶီႈလဵၵ်း မွၵ်ႈ 200 ပၢႆ။ ယဝ်ႉၵေႃႈ ဢၼ်တီႈမီးထႅင်ႈတီႈမႂ်ႇၼၼ်ႉၵေႃႈ တေပဵၼ်ႁေႃတႄႇ တီႈၼႂ်းၸႄႈဝဵင်းတႃႈၶီႈလဵၵ်း ပဵၼ်ဢၼ်ယႂ်ႇလူင်တႄႉတႄႉ။ ၽၢႆႇတၢင်းၼွၵ်ႈၼၼ်ႉ တိုၼ်းတေဢမ်ႇႁၼ် ၵွပ်ႈပိူဝ်ႈလွမ်ႉႁူဝ်ႉသုင်ဝႆႉလႄႈ တၢင်းၼႃႈၼၼ်ႉ တေမီးယၢမ်း၊ ယၢမ်းၼၼ်ႉသမ်ႉ ပဵၼ်ၵူၼ်းၸၢဝ်းၶိူဝ်းဝႃႉ သႂ်ႇသိူဝ်ႈၶူဝ်းသိုၵ်း မိူၼ်ၸိူင်ႉၼင်ႇ ယႄးၶႄႇၶဝ်ၼၼ်ႉသေ ပႂ်ႉပတူဝႆႉ ပဵၼ်သွင်ၸၼ်ႉသၢမ်ထၢပ်ႈၼႆၶႃႈ။ ဢၼ်ၼႆႉၵေႃႈ ပေႃးဝႃႈ ၽႂ်လႆႈၽၢၼ်ႇၵႂႃႇပူၼ်ႉမႃးၸိူဝ်းၼၼ်ႉ ပေႃးဝႃႈ ႁဵတ်းထွမ်ႇလီလီ ပေႃးၼႆၸိုင် မၢင်ၵမ်းတေမီးသဵင်ၼၢင်းယိင်းႁွင်ႉႁႆႈၵေႃႈမီး၊ မၢင်ၵမ်းတေပဵၼ်သဵင်ၵူၼ်းၸၢႆးႁွင်ႉ ႁႃပေႃႈႁႃမႄႈၵေႃႈမီးၼႆ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ၊ သိုၵ်းမၢၼ်ႈဢမ်ႇႁူႉဢမ်ႇႁၼ်တႄႉ တေပဵၼ်ၵေႃႈဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ပဵၼ်လွင်ႈတၢင်းယၢပ်ႇၽိုတ်ႇၸႂ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ဝဵင်းၵိုၵ်းပိုၼ်းလႅၼ်လိၼ်တႆးႁဝ်းၶႃႈၼၼ်ႉ တေလႆႈယူႇပႃႈတႂ်ႈ ၸုမ်းၵျႃႉၽႅၼ်ႉလႄႈ ၸုမ်းသိုၵ်းမၢၼ်ႈၼၼ်ႉ လွၵ်ႇလႅၼ်ႁဵတ်းပၢႆးမၢၵ်ႈမီးၵႂႃႇ တဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ ၼႆၶႃႈၼေႃႈ။ ၽွင်းတပ်ႉသိုၵ်းမၢၼ်ႈ ယွၼ်းၼွမ်းၶႃႈၼေႃႈ။ ၼႂ်းတဵၼ်းသုမ်ႉၽႃႈၵေႃႇယၢင်ၼၼ်ႉ သိမ်းၶိူင်ႈၵွင်ႈၵၢင်ႇ ၶိူင်ႈယႃႈမဝ်းၵမ်လႄႈ ၶိူင်ႈၵွင်ႈၵၢင်ႇ တင်းယႃႈမႃႉ မိၵ်ႈမၢႆ WY 6.9 လၢၼ်ႉမဵတ်ႉ လႄႈ ထူင်ယႃႈမႃႉ ၽွင်ႈယႃႈမႃႉ လၢႆလၢႆထူင် ယႃႈဢၢႆႉ 49 ၵီႇလူဝ်ႇၵရမ်ႇ ၶိူင်ႈႁဵတ်းဢွၵ်ႇယႃႈမဝ်းၵမ် မိူၼ်ၼင်ႇ ၶိူင်ႈၸၢၵ်ႈ ၶိူင်ႈၸၢၵ်ႈတဵၵ်းမဵတ်ႉ ယႃႈမဝ်း ယႃႈမႃႉ သီႇဢၼ်၊ ၶိူင်ႈၶူၼ်း ၼိုင်ႈၶိူင်ႈ၊ တဝ်ၵႅတ်ႉ 32 လုၵ်ႈလႄႈ ၸၢၵ်ႈၾႆးလူင် ၼိုင်ႈလုၵ်ႈ၊ သၢၼ်ၶေႇမီႇ ဢၼ်ႁဵတ်းဢွၵ်ႇယႃႈမဝ်းၵမ် တင်းၼမ် မိူၼ်ၼင်ႇ ၵႃႇၾေႇဢိၼ်း 110 ထူင် လႄႈ ၼမ်ႉယႃႈၶေႇမီႇ လႄႈ ၽွင်ယႃႈ ယွၼ်းၼွမ်းၶႃႈ ၽွင်ယႃႈၶေႇမီႇ တင်းၼမ်တင်းလၢႆ ၶိူင်ႈၵပ်းသၢၼ် CEN 3 ၼိုင်ႈဢၼ်၊ ၶိူင်ႈႁပ်ႉလႅင်းဢိၼ်ႇထႃႇၼႅတ်ႉ ၼိုင်ႈ ၸိူဝ်းၼႆႉၼႆ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ။ ယၢမ်းလဵဝ် ယႃႈမဝ်းၵမ် ဢိၵ်ႇတင်း ၶိူင်ႈၶူဝ်းဢၼ်ၵဵဝ်ႇၶွင်ႈ ဢၼ်သိမ်းလႆႈၸိူဝ်းၼၼ်ႉ တိုၵ်ႉသိုပ်ႇတေႃႉသူင်ႇပၼ် တီႈတၢင်းႁွင်ႈၵၢၼ် ၽၢႆႇၵဵဝ်ႇၶွင်ႈသေ တိုၵ်ႉတေသိုပ်ႇၵူတ်ႇထတ်း တႆႇငိူၼ်ႈႁွႆး ၸွမ်းတီႉၺွပ်း ၽူႈၵဵဝ်ႇၶွင်ႈမၼ်းယူႇၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ လႆႈႁူႉဝႃႈ ၸွမ်းၸိူဝ်းႁိမ်းႁွမ်းၼၼ်ႉ ၸၢင်ႈတေမီးဢွင်ႈတီႈဢၼ်လီထၢင်ႇထိုမ်ဝႃႈ ဢွင်ႈတီႈဢၼ်ႁဵတ်းဢွၵ်ႇယႃႈမဝ်းၵမ်ထႅင်ႈလႄႈ တေသိုပ်ႇသွၵ်ႈတဝ် ၵူတ်ႇထတ်းၽဵဝ်ႈလၢင်ႉ ပိုၼ်ႉတီႈၵႂႃႇထႅင်ႈယူႇၼႆ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 22 လိူၼ် 3 လိူၼ် ပီ 2026 ၼၼ်ႉၵေႃႈ တီႉၺွပ်းလႆႈယႃႈဢၢႆႉ 260 ၵီႇလူဝ်ႇၵရႅမ်ႇ တီႈၼႂ်းပွၵ်ႉပုင်းထုၼ် ဝဵင်းတႃႈၶီႈလဵၵ်း ဢၼ်တိုၵ်ႉႁၢင်ႈႁႅၼ်း ဢၢင်ႈတေတေႃႉသူင်ႇ လုၵ်ႉဢွင်ႈတီႈၵေႃႇသၢင်ႈ ၽႃႁႄႉလိၼ် ႁိမ်းၽင်ႇၼမ်ႉမႄႈသၢႆ ၵႂႃႇတၢင်းဝဵင်းမႄႈသၢႆ ၽင်ႇမိူင်းထႆးၼၼ်ႉၼႆယဝ်ႉ။ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 25၊ 3 လိူၼ် ပီ 2026 ပဵၼ်ၸိူင်ႉႁိုဝ်ၶႃႈ။ လွင်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်လွင်ႈတၢင်းဢၼ်ဝႃႈ ႁဝ်းၶႃႈၵူၼ်းမိူင်းၼၼ်ႉ တေႁဵတ်းၸိူင်ႉႁိုဝ်၊ ႁဝ်းၶႃႈၵူၼ်းမိူင်း တေယူႇၵၼ်ၸိူင်ႉႁိုဝ် တေၵိၼ်ၵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ၽၢႆႇလူင်ပွင်ၸိုင်ႈသိုၵ်းမၢၼ်ႈ ႁၵ်းလင်ၵူၼ်းမိူင်းတႆးႁဝ်းၶႃႈ တင်းမူတ်းတင်းသဵင်ႈႁေ တေဢမ်ႇမီးၽႂ်ႁူႉႁၼ်ၸွမ်းလႆႈ ဢၼ်ဝႃႈၼၼ်ႉ တေပဵၼ်ၵႂၢမ်းလႆႈ။ ၵူၺ်းၵႃႈ ၸုမ်းလႂ်ႁဵတ်းဢွၵ်ႇ ဢၼ်ဝႃႈၼၼ်ႉ မၢၼ်ႈၵေႃႈတိုၼ်းႁူႉလီယူႇၶႃႈၼႃႇ၊ မၢၼ်ႈၵေႃႈႁူႉလီယူႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ မၢၼ်ႈဢမ်ႇႁတ်းၶႅင်ႇတႃႉၶဝ်လႃႇ၊ မၢၼ်ႈဢမ်ႇႁတ်းၶႅင်ႇတႃႉၶဝ်လႃႇ။ မၢၼ်ႈဢမ်ႇႁတ်းၶႅင်ႇတႃႉၶဝ်၊ မၢၼ်ႈတိုၼ်းဢမ်ႇႁတ်းၵဝ်းဝႃႉလႃးလႃး။ ၵွပ်ႈပိူဝ်ႈသင်လႄႈ မၢၼ်ႈဢမ်ႇႁတ်းၵဝ်းဝႃႉလႃးၼႆ ၵွပ်ႈပိူဝ်ႈဝႃႉတင်းမၢၼ်ႈၼႆႉ ၶဝ်ပဵၼ်တူဝ်လဵဝ်ၵၼ်။ ၶၼ်ၶဝ်ၶႂ်ႈယႃႉမိူင်းတႆးယူႇၼႆၵေႃႈ ၶဝ်ၵူဝ်ဢမ်ႇမီးတီႈယူႇ လႄႈ ၶဝ်ၵူဝ်သိုၵ်းတႆး မႃးႁဵတ်းၵၢၼ်ပၢင်လိူၵ်ႈတင်ႈသေ ထႅင်ႈလွင်ႈၼိုင်ႈၵေႃႈ သင်ဝႃႈမိူင်းတႆးၼႆႉၵတ်းယဵၼ်ၵႂႃႇ လွင်ႈၵူတ်ႇထတ်းၶိုၼ်းငဝ်ႈႁၢၵ်ႈသၢၵ်ႈသေႇ ဢၼ်ၸုမ်းသိုၵ်းဝႃႉ UWSA ၶဝ် ၸုမ်းသိုၵ်းဝႃႉ UWSA ၶဝ် ႁဵတ်းဢွၵ်ႇယႃႈမဝ်းၵမ် မိူဝ်ႈၵႃႈပူၼ်ႉမႃးၼၼ်ႉၵေႃႈ တေပဵၼ်လွင်ႈတၢင်းဢၼ်ယၢပ်ႇပုၼ်ႈတႃႇၶဝ်ၼၼ်ႉတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၵေႃႈပဵၼ်ဢၼ် ၶႃႈႁဝ်းၵေႃႈပဵၼ်ဢၼ်မႆႈၸႂ်ယူႇၵမ်ႈၽွင်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇႁၼ် ထတ်းမႅၼ်ႈၸိူဝ်းၼၼ်ႉ တေပဵၼ်လွင်ႈတၢင်းဢၼ်ဝႃႈ သိုၵ်းဝႃႉၼႆႉ တိုၼ်းတေၶႂ်ႈဢုပ်ႉပိူင်ႇမိူင်းတႆး။ တိုၼ်းတေၶႂ်ႈမွပ်ႈဢၢပ်ႈပၼ် ၸုမ်းသိုၵ်း RCSS ပဵၼ်ပွတ်းဢွၼ်ႇတွၼ်ႈၼိုင်ႈၵူၺ်း။ ဢၼ်ဢုပ်ႉပိူင်ႇလႄႈ ဢၼ်ပဵၼ်လူင်ပွင်ၸိုင်ႈႁေ တေဢမ်ႇမီးၽႂ်ႁတ်းၶဝ်ႈတဝ်ႈၵဝ်းၸွမ်းၶဝ်ၼၼ်ႉၼႆ ၶဝ်ဢၢၼ်းဢုပ်ႉပိူင်ႇမိူင်းတႆးႁႂ်ႈလႆႈသေ သင်ဝႃႈၶဝ်ဢုပ်ႉပိူင်ႇမိူင်းတႆးလႆႈၵႂႃႇယဝ်ႉ ပေႃးၼႆၸိုင် မၢၼ်ႈၼၼ်ႉဢမ်ႇလူဝ်ႇတိုၵ်း မၼ်းတိုၼ်းတေလႆႈထွႆဢွၵ်ႇမိူင်းတႆးတင်းမူတ်းတင်းသဵင်ႈ။ ပေႃးဝႃႈမၼ်းထွႆဢွၵ်ႇၼႂ်းမိူင်းတႆးတင်းမူတ်းတင်းသဵင်ႈယဝ်ႉၼႆ မိူၼ်ၸိူင်ႉၼင်ႇမိူင်းယၢင်း မိူင်းၶျၢင်း မိူင်းမွၼ်း ၶဝ်ၸႃႉၵႂႃႇၸိူဝ်းၼႆႉ တေလႆႈႁပ်ႉမိုဝ်း တေလႆႈပႂ်ႉႁပ်ႉမိုဝ်းသိုၵ်းမၢၼ်ႈ။ ပွတ်းတွၼ်ႈၼၼ်ႉ မိူၼ်ၸိူင်ႉၼင်ႇသိုၵ်းယၢင်းၵေႃႈ တိုၼ်းတေလႆႈႁပ်ႉမိုဝ်းသိုၵ်းဝႃႉ၊ တိုၼ်းတေလႆႈတၢင်းယၢပ်ႇၽိုတ်ႇထႅင်ႈတင်းၼမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဝႃႉႁဵတ်းၽိတ်း ဝႃႉႁဵတ်းၽိတ်း မၢၼ်ႈဢမ်ႇႁတ်းတၵ်ႉသဵင်၊ တႆးႁဵတ်းၽိတ်း မၢၼ်ႈဢဝ်ၵွႆၽီမၼ်းပႅတ်ႈၵမ်းလဵဝ် ဢၼ်ဝႃႈၼၼ်ႉ တေပဵၼ်မႃးၸိူင်ႉၼႆယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈၵၢၼ်ၸိူဝ်းၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉၶႃႈ၊ လွင်ႈတႄႉၼၼ်ႉ မၼ်းပဵၼ်မႃးယဝ်ႉ ႁဝ်းၶႃႈဢမ်ႇမေႃမူၼ်ႉမႄးလႄႈ ၵႄႈၶႆၵႂႃႇၵူၺ်း။ ၵွပ်ႈပိူဝ်ႈဝႃႈ တၢင်းၶတ်းၸႂ်လႄႈ တၢင်းယိူင်းဢၢၼ်းၼၼ်ႉ တေပဵၼ်မႃးၸိူင်ႉႁိုဝ်ၶႃႈ ဢၼ်ဝႃႈၼၼ်ႉ ၸုမ်းတႆးႁဝ်းၶႃႈ ပႆႇပွင်ႇၸႂ်တီႈၼႆႈၵူၺ်း။ ၵွပ်ႈပိူဝ်ႈဝႃႈ ၵၢၼ်မိူင်း ၵၢၼ်သိုၵ်း ပၢႆးတိုၵ်းႁဝ်းၶႃႈ မၼ်းဢမ်ႇမိူၼ်ၵၼ်ၼႆၵေႃႈ ႁႂ်ႈပွင်ႇၸႂ်ပၼ်ပေႃႈမႄႈပီႈၼွင်ႉၵူၼ်းမိူင်း ပွင်ႇၸႂ်ပၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁႂ်ႈပေႃးလႆႈၵတ်းယဵၼ် ႁႂ်ႈပေႃးလႆႈသိူဝ်းသႃႇ ဢၼ်ဝႃႈၼၼ်ႉ ယူႇတီႈဝႃႈ ၵူၼ်းလူင် ၼႂ်းမုၵ်ႉၸုမ်း ဢၼ်လၢတ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ပွင်ႇၸႂ်ပၼ်ၶိုၼ်းၵူၺ်း။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းပဵၼ်ဢၼ်မႆႈၸႂ် ပုၼ်ႈတႃႇတႆးႁဝ်းၶႃႈ ဢၼ် ဢၼ်ဢမ်ႇပွင်ႇၸႂ် ၶႂ်ႈႁဵတ်းၵၢၼ်လုၵ်ႉၽိုၼ်ႉယူႇၼၼ်ႉၶႃႈဢေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၵႂႃႇၵႃႈၼႆႉၼႆၶႃႈၼေႃႈ။ ဝၼ်းတၢင်းၼႃႈၵေႃႈ တေမီးၶၢဝ်ႇမႂ်ႇမႂ်ႇ ၶဝ်ႈမႃးပၼ်ပီႈၼွင်ႉၶဝ် ထွမ်ႇငိၼ်းၵၼ်ထႅင်ႈယူႇၼႆၶႃႈ။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။